မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈသၢင်ႇပုၼ်ႉ တေမႃးလဵပ်ႈႁဵၼ်းထႅင်ႈ တွၼ်ႈ တြႃးယိၼ်ႇမူႇၼႆၶႃႈ။ မိူၼ်တင်းတႄႇ လဵပ်ႈႁဵၼ်းၵႂႃႇယဝ်ႉ တွၼ်ႈၽိင်ႈယိင်း တွၼ်ႈသဵင်မူႇၼႆၶႃႈၼေႃႈ။ ယဝ်ႉၵႂႃႇယဝ်ႉတွၼ်ႈၼိုင်ႈၼႆ ၵိုတ်းထႅင်ႈ တွၼ်ႈၼႆႉ ၵိုတ်းထႅင်ႈ တြႃးယိၼ်ႇမူႇၼႆၶႃႈ။ တြႃးယိၼ်ႇမူႇ ႁဝ်းမႃးတူၺ်းၸွမ်းၵၼ်ၵွၼ်ႇၶႃႈ။ 歌曲欣赏，韵母歌。 韵母歌。 A O Ơ, I U I, Ơ E Ơ, O U, I E A, Ơ E I, U I O, Ơ I O. 小朋友，学韵母，发音一定要清楚。 A O Ơ, I U I, Ơ E Ơ, O O U, I E A, Ơ E I, U I O, Ơ I O. 小朋友，学韵母，发音一定要清楚。 ပေႃးမၼ်းပဵၼ်ၵပျႃႇၸိူင်ႉၼႆ မၼ်းတေလၢတ်ႈဝႃႈငၢႆႈ မၼ်းတေတွင်းငၢႆႈၸိူင်ႉၼၼ်ၶႃႈ။ တွင်းၶႃႈလႄႈ ဢဝ်ၵပျႃႇၸိူင်ႉၼႆသႂ်ႇဝႆႉၼႆၶႃႈ။ ၸိူင်ႉၵပျႃႇ 跟我读歌词。 မၼ်းၸိူင်ႉတူဝ်မႄႈလိၵ်ႈမၼ်း ဝၵ်းမၼ်းၶႃႈ။ 韵母歌。 A A O O Ơ Ơ I I U U U. A O Ơ I U I I E V O O O U U. I E V O O U. Ye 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 A Ang Ang Eng Ing. E Ye A Ang Ing Ang Ing. Weng Weng Ying Ong Ong Eng Ying Ying Ong Ong Ang Ying Ang Ong Ying Ong. 小朋友，学韵母，发音一定要清楚。我们再来一遍。A A O O Ơ Ơ I I U U. A O Ơ I U I Ang Eng Eng I N Eng Wei Weng Ong Ong O Ong E O Ong O U. Eng Wei Ong Ong U U ၼႆၶႃႈၼႃႇ။ Ye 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 Er A An Ang En Eng Ing Ing. Ye A Ang Ing Ing. Weng Weng Ying Ying Ong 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 Eng Ying Ing Ong Ong. Ying Ong Ong Ying Ong. 小朋友，学韵母，发音一定要清楚。 ဢွၼ်ဝႃႈထႅင်ႈပႅၼ်ႇ ထႅင်ႈသွင်ပႅၼ်ႇ ထႅင်ႈသွင်ၶေႃႈၶႃႈ။ 韵律唱读。 学韵母。学韵母，学韵母。现在大家看着韵母表，听我读一遍吧。大家要听清楚了。a、 a、o、 o、 u、i、u、ü、 ai、 ei、 ei、 ong、ong、 yong、 ye、ye、ar、ang、 an、en、 ying、ung、ying、ong、ong、ying、ong。 好，大家一起读吧。 a、o、u、i、u、ü。 a、 o、u、i、u、ü、ai、ei、ui、ong、ong、yong、ye、yue、er、an、en、ying、ung、ying、ong、ang、ong、eng、ang、ying、ong。 你们读得真好，再来一遍。 a、o、u、i、u、ü、ai、ei、ui、ong、ong、yong、ye、yue、er、an、en、ying、ung、ying、ong、ong、ying、ong。 ဢေႃႈ ၼႆႉၵေႃႈပဵၼ်ဢၼ်သုတ်းယဝ်ႉၵႂႃႇၶႃႈ။ သင်ဝႃႈ ဢမ်ႇၸဵပ်းလႆႈၼႆၵေႃႈ တူၺ်းသေၶိုၼ်း လဵပ်ႈႁဵၼ်းၵႂႃႇႁင်းၵူၺ်းၼႆၶႃႈ။ ၼႆလႄႈ ၶႃႈႁဝ်းၵေႃႈ ၵူဝ်ဝႃႈ ဝီႇတီႇဢူဝ်ႇမၼ်းယၢဝ်းၼႃႇၼႆသေ ႁဵတ်းဝႆႉပၼ်တႃႇလၢႆၶွၵ်ႈဝႆႉၼႆၶႃႈ။ သင်ဝႃႈပႆႇလႆႈပႆႇမႃးၼႆၵေႃႈ ၶိုၼ်းတူၺ်းဝီႇတီႇဢူဝ်ႇႁူဝ်ၼႆႉ သုတ်းပႅၼ်ႇ သုတ်းပႅၼ်ႇသေ ၶိုၼ်းတူၺ်းၸိူင်ႉၼၼ်ၼႆ ၸၢၵ်ႈၵႂႃႇလွႆးလွႆးၼႆၶႃႈ။ ဢၼ်ပႆႇယၢမ်ႈလဵပ်ႈႁဵၼ်းၼၼ်ႉၼႆၶႃႈ။ တွၼ်ႈၼႆႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇသေ ၸၼ်ႉတေႃႇ ၸွႆႈလၢႆႉ ၸွႆႈသျႄးပၼ် သင်ဝႃႈထုၵ်ႇႁူဝ်မႅၼ်ႈၸႂ်ၼႆၵေႃႈ ၸွႆႈလၢႆႉ ၸွႆႈသျႄးပၼ်ၶႃႈသေၵမ်းၼႆၶႃႈ။